ပဵၼ်သင်လႄႈ မႃးၶွၼ်ႈၸၼ်ၼႂ်းဝၢၼ်ႇၶဝ်ႈမႃ မႂ်းဢမ်ႇႁူႉဝႃႈ မိူဝ်ႈၼႆႉပဵၼ်ဝၼ်းဢီႈသင်။ ၶႃႈႁူႉယူႇၵူၺ်း မိူဝ်ႈၼႆႉပဵၼ်ဝၼ်းႁဝ်းၶၢႆႉႁိူၼ်းမႂ်ႇ။ ၵမ်းၵေႃႈ ပူႇလႄႈတင်းၼၢႆး တေမႃးၵိၼ်ၶဝ်ႈၸွမ်းႁဝ်း။ ႁူႉမႃးသမ်ႉ မႃးသႂ်ႇႁႅင်းၼႂ်းဝၢၼ်ႇၶဝ်ႈမႃ ၶိုၼ်းမႄးလၢႆလႄႈ။ ၶႃႈဢမ်ႇလၢႆႈ ႁႂ်ႈၶဝ်ၵိၼ်ၼႂ်းဝၢၼ်ႇၶဝ်ႈမႃၼႆႉယဝ်ႉ။ လွၼ်ႉသင်ၼႆႉ ဝႃႈယၢပ်ႇပေႃးတၢၼ်ႇၼႆႉ ၵမ်းၵေႃႈ ပူႇလႄႈတင်းၼၢႆး တေမႃးယဝ်ႉ။ မႄးလၢႆၶိုၼ်းဝႆးဝႆးလႄႈ။ ၶႃႈဢမ်ႇလၢႆႈ။ မိူဝ်ႈၼႆႉပဵၼ်ဝၼ်းႁဝ်းၶိုၼ်ႈႁိူၼ်းမႂ်ႇ ပဵၼ်ဝၼ်းလီ ၵမ်းၶႂ်ႈယမ်မႂ်း မႂ်းယႃႇပေႁဵတ်းၵေႃႈ ၸႂ်လမ်ၼႃႇ။ သမ်ႉဝႃႈမႂ်းႁႅမ်ၶႃႈထိုင်တၢႆၵေႃႈ ၶႃႈဢမ်ႇလၢႆႈ။ ၶႃႈတေႁႂ်ႈပူႇလႄႈတင်းၼၢႆး ၵိၼ်ၼႂ်းဝၢၼ်ႇၶဝ်ႈမႃ။ ၵေႃႈတူၺ်းၵွၼ်ႇ ၼႂ်းၸႂ်မႄႈတေပဵၼ်ၸိူင်ႉႁိုဝ်။ ပေႃးထိုင်ႁိူၼ်း ႁဝ်းၸင်ႇၵိၼ်ၸွမ်းၵၼ်မဝ်းမဝ်းၼႃႇ။ လီဢိူဝ်ႈ မိူဝ်ႈလဵဝ် လုၵ်ႈႁဝ်းၶဝ်ၵေႃႈ လႆႈယူႇႁိူၼ်းလီလီယဝ်ႉသူ။ ၸႂ်ႈဝႃႈ ၶိင်းထဝ်ႈ ၵႂႃႇတူၺ်းၵွၼ်ႇလူး ဝႃႈႁိူၼ်းၸွင်ႇမၼ်းၶႅမ်ႉ။ ပေႃႈမႄႈ လူင်းမႃး လွႆးလွႆး လွႆးလွႆး။ ႁိူၺ်း ႁိူၼ်းလင်ယႂ်ႇတႄႉယဝ်ႉ လင်ယႂ်ႇတႄႉယဝ်ႉ။ ၶဝ်ႈၵႂႃႇတၢင်းၼႂ်းၵွၼ်ႇလႄႈပေႃႈ ၶဝ်ႈၵႂႃႇတၢင်းၼႂ်းၵွၼ်ႇ။ လွၼ်ႉၼႆႉသင်ၼႆႉ ၵဝ်တေႁႅမ်ပၼ်မႂ်းၵွၼ်ႇ။ ၵိုတ်းၵမ်းလဵဝ်လူး။ တႄႇမိူဝ်ႈၶဝ်ႈၽၵ်းတူမႃးၵေႃႈ ငိၼ်းသဵင်မႂ်းယဝ်ႉ။ ပဵၼ်လွင်ႈသင်လႃႇ။ မႄႈ ၶႃႈၶၢၼ်ႉႁဵတ်းၶဝ်ႈၽၵ်းတဵမ်ၽိူၼ်ဝႆႉ မၼ်းသမ်ႉမႃးဢဝ်ၶွၼ်ႈသႂ်ႇၼႂ်းဝၢၼ်ႇၶဝ်ႈမႃ။ မၼ်းလၢတ်ႈဝႃႈ တေႁႂ်ႈပေႃႈတင်းမႄႈၵိၼ်ၼႆဝႃႇ။ ၶႃႈဢမ်ႇႁႅမ်မၼ်း ၶႃႈသမ်ႉတေႁႅမ်ၽႂ်။ လၢၼ် ပဵၼ်သင်လႄႈ တေႁႂ်ႈပူႇလႄႈတင်းၼၢႆး ၵိၼ်ၼႂ်းဝၢၼ်ႇၶဝ်ႈမႃလႃႇ။ ၼၢႆး ၶႃႈၶႂ်ႈထၢမ်လွင်ႈၼိုင်ႈ။ မိူဝ်ႈၼႆႉပဵၼ်ဝၼ်းႁဝ်းၶိုၼ်ႈႁိူၼ်းမႂ်ႇ ပဵၼ်ပေႃႈမႄႈမိူၼ်ၵၼ်ၵူၺ်း ပူႇလႄႈတင်းၼၢႆးသမ်ႉမႃးလႆႈယူႇ ၶိင်းႁဝ်းသမ်ႉမႃးလႆႈလႃႇ။ ၸႂ်ႈယဝ်ႉဝႃႈလုၵ်ႈ မိူဝ်ႈၼႆႉသူၶိုၼ်ႈႁိူၼ်းမႂ်ႇ ပဵၼ်သင်လႄႈသူဢမ်ႇႁပ်ႉပေႃႈလွင်မႃးလႃႇ။ ၸႂ်ႈယဝ်ႉ ပဵၼ်သင်လႄႈဢမ်ႇႁပ်ႉပေႃႈလွင်မႃး။ မႄႈ ၶႃႈႁပ်ႉမႃးယဝ်ႉ မၼ်းဢမ်ႇၶႂ်ႈမႃး။ မၼ်းလၢတ်ႈဝႃႈ တီႈၼႂ်းမိူင်းၼႆႉဢမ်ႇမိုတ်ႈ။ မႄႈယွၵ်ႇလႅၼ် မၼ်းဢမ်ႇၶႂ်ႈမႃးႁႃႉ။ မႄႈႁွင်ႉလိၵ်ႈမၼ်းၵႂႃႇၸႂ်ႈၼႄႇ။ လုၵ်ႈဢွၼ်ႇၼႆႉ မႂ်းလၢတ်ႈလီလၢတ်ႈလီသင်လႃႇၼႆႉ ၵဝ်တေႁႅမ်မၼ်းၼိူဝ်ႉမႃးၵွၼ်ႇ။ ႁိူၺ်း ၵမ်းၵွၼ်ႇ လၢၼ် ပဵၼ်လွင်ႈသင်လႃႇ လၢတ်ႈၼႄၼၢႆးလူး။ ၼၢႆးၶႃႈ မိူဝ်ႈၵႆႈ မိူဝ်ႈၼႆႉႁဝ်းၶိုၼ်ႈႁိူၼ်းမႂ်ႇ မႂ်းၵေႃႈႁွင်ႉၶိင်းထဝ်ႈၼႆႉမႃးႁႃႉၼႆႉ။ ၶႃႈၵေႃႈႁွင်ႉမႃးယူႇၸွမ်းႁဝ်းဢေႃႈမႄႈ။ ဢမ်ႇလႆႈ ၵဝ်တေဢမ်ႇႁႂ်ႈၶိင်းထဝ်ႈၼႆႉယူႇၸွမ်းႁဝ်းတီႈၼႆႈ။ လုၵ်ႈပႂ်ႉ ပေႃႈဢမ်ႇယူႇတီႈၼႆႈ ပေႃႈတေၵႂႃႇၵူၺ်း ပေႃႈတေၵႂႃႇ။ ၵမ်းၵွၼ်ႇလႄႈ မႄႈ ၶိင်းႁဝ်းပေႃးမႃးယဝ်ႉ ႁႂ်ႈမၼ်းၵိၼ်ၶဝ်ႈသေၸင်ႇၵႂႃႇလႄႈ။ ၵိၼ်ၶဝ်ႈ မႂ်းတူၺ်းႁၢင်ႈမၼ်းၼၼ်ႉၵွၼ်ႇလူး ဝူၺ်ႇဝူၺ်ႇႁၢင်ႈႁၢင်ႈ။ မႂ်းတေႁႂ်ႈမၼ်းမႃးၵိၼ်ၶဝ်ႈၸွမ်းပူႇလႄႈတင်းၼၢႆးမႂ်းၼႄႇ။ ပဵၼ်သင်လႄႈဢမ်ႇလႆႈ ပဵၼ်ပေႃႈမႄႈမိူၼ်ၵၼ်ၵူၺ်းလူး။ ၵဝ်ဝႃႈဢမ်ႇလႆႈၵေႃႈဢမ်ႇလႆႈၵူၺ်း။ မႄႈ မိူဝ်ႈလဵဝ်ၶိင်းဢမ်ႇပႆႇလႆႈၵိၼ်ၶဝ်ႈ။ ပႂ်ႉဝႆႉလႄႈ ယႃႇပေၶဝ်ႈမႃးတၢင်းၼႂ်းၼႆႉ။ ဢေးလၢၼ် ၵဝ်ဢမ်ႇယူႇတီႈၼႆႈ ပၼ်တၢင်းယၢပ်ႇၸႂ်သူယဝ်ႉ။ ၵဝ်တေၵႂႃႇယဝ်ႉၼႃႈ ၵဝ်တေၵႂႃႇယဝ်ႉ။ ယႃႇပေၵႂႃႇၶႃႈၶိင်း။ ႁိူဝ်ႉ တၢင်းၵႂႃႇတၢင်းၵိၼ်လူင်းၵႂႃႇလႄႈ။ မႄႈ ပဵၼ်သင်လႄႈ မႄႈသမ်ႉမႃးၼႂ်းဝၢၼ်ႇၶဝ်ႈမႃလႃႇၼႆႉ။ ၵိၼ်ၼႂ်းဝၢၼ်ႇၶဝ်ႈမႃပဵၼ်သင်လႃႇ။ ၵမ်းပေႃးဢဝ်ဝၢၼ်ႇၵဝ်ၵႂႃႇ ၵဝ်ၵေႃႈဢမ်ႇမီးဝၢၼ်ႇယိပ်းၵူၺ်းဢေႃႈ။ လႃႈလီႁဵတ်းတီႈဢဝ်မႂ်း။ ဢေးၼၢင်း ၵဝ်ႁဵတ်းၸိူင်ႉႁိုဝ်သင်ႇသွၼ်မႂ်းဝႆႉ မႂ်းလိုမ်းယဝ်ႉႁႃႉ။ ၸိုင်မႂ်းၸၢင်ႈႁဵတ်းၼႆ ဢမ်ႇပႆႇၵႂႃႇႁပ်ႉမႃးၼႄႇ။ ႁိူၺ်း ပေႃႈ ၸႂ်ယဵၼ်ယဵၼ်ၵွၼ်ႇ။ လုၵ်ႈဢွၼ်ႇၼႆႉၵေႃႈ လႃႈလီလၢတ်ႈၵူၺ်း ယႃႇပေၸႂ်လမ်ၼႃႈ။ ပေႃႈ ပဵၼ်သင်လႄႈ ပေႃႈလၢတ်ႈၸိူင်ႉၼႆ။ ၼၼ်ႉပဵၼ်ပေႃႈ ပေႃႈတႄႉတႄႉဢေႃႈၼႃႈ။ ၼၢႆးမွၼ်ႇႁဝ်းသဵင်ႈၵႂႃႇတဵမ်ၸဝ်ႉ။ ပူႇၶိင်းႁဝ်းၼႆႉၵူၺ်း ပဵၼ်တင်းပေႃႈ ပဵၼ်တင်းမႄႈ လဵင်ႉပေႃႈမႃးတေႃႇပေႃးယႂ်ႇ ငၢႆႈငၢႆႈၵေႃႈဢမ်ႇၸႂ်ႈ။ ထွၵ်ႈပေႃႈၶိုၼ်ႈႁူင်းႁဵၼ်းၸၼ်ႉသုင် ထွၵ်ႈပေႃႈႁႂ်ႈလႆႈသိုဝ်ႉႁိူၼ်းတီႈၼႂ်းဝဵင်း ထွၵ်ႈပေႃႈဢဝ်မေး။ မိူဝ်ႈလဵဝ် ႁိူၼ်းမၼ်းၼႆႉၵေႃႈ ၶၢႆပႅတ်ႈယဝ်ႉ။ မိူဝ်ႈလဵဝ် မၼ်းၼႆႉၵေႃႈ ဢမ်ႇၵိုတ်းလိူဝ်ဢီႈသင်ယဝ်ႉ။ မၼ်းၸၢင်ႈတေၵႂႃႇတၢင်းလႂ်လႆႈ။ ၶႃႈၶႂ်ႈထၢမ်တူၺ်းဝႃႈ ပဵၼ်ပေႃႈမႄႈမိူၼ်ၵၼ် ပဵၼ်သင်လႄႈ ပေမႃးပႅၵ်ႇပိူင်ႈၵၼ်။ လုၵ်ႈဢွၼ်ႇလၢတ်ႈၸႂ်ယဝ်ႉ ဢမ်ႇပႆႇၵႂႃႇႁပ်ႉပေႃႈလွင်မႃးယူႇၸွမ်းၵွၼ်ႇၼႄႇ။ ၵႂႃႇလႄႈ။ ၶႃႈတေၵႂႃႇႁပ်ႉမႃးမိူဝ်ႈလဵဝ်ၼႆႉယဝ်ႉဝႃႈ။ မႄႈ ၶႃႈတေၵႂႃႇၸွမ်း။ လၢၼ် ယိၼ်းၸူမ်းယဝ်ႉၼႃႇ မႃးႁပ်ႉ။ ဢမ်ႇပဵၼ်သင်ၶႃႈ မႃးယူႇၸွမ်းႁဝ်း ၶႃႈၵေႃႈတေတူၺ်းထိုင်ပူႇၵူၺ်း။ လီယဝ်ႉ လီယဝ်ႉ။ ႁပ်ႉမႃးပုၼ်ႉယဝ်ႉၼႆႉ။ ႁိူၺ်း ပေႃႈလွင်မႃးယဝ်ႉၼႄႇ။ ဢိူဝ်ႈ ၵႂႃႇၶဝ်ႈတၢင်းၼႂ်းၵွၼ်ႇ။ ပူႇ ဝၼ်းမိူဝ်ႈၼႆႉ ႁဝ်းၽွမ်ႉၼႃႈၽွမ်ႉတႃၵၼ် ထၢႆႇၶႅပ်းႁၢင်ႈႁႂ်ႈပဵၼ်တိၼ်မၢႆတွင်းၼႃႇ။ လီဢိူဝ်ႈ လၢၼ် လီဢိူဝ်ႈ။ မႃးလႄႈ မႃးလႄႈ ပေႃးၼၼ်ၵေႃႈ ထၢႆႇၶႅပ်းႁၢင်ႈ ႁႂ်ႈပဵၼ်တိၼ်မၢႆတွင်း။ ဢိူဝ်ႈ ၶဝ်ႈၸမ်ၵၼ်ဢိတ်းၼိုင်ႈ ၶဝ်ႈၸမ်ၵၼ်ဢိတ်းၼိုင်ႈ။ ပေႃးယဝ်ႉၼႃႇ။ ၼိုင်ႈ သွင် သၢမ်။